မီးလွင်ႈတၢင်းတုၵ်ႉတၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁင်းၶမ်းယုမ်ႇယမ်ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီၼႆႉ ယူႇလႆႈပဵၼ်ၼႃႈႁိူၼ်းဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၽိူဝ်ႇၸႂ်တႃႇၵၢင်ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီတိၵေႃႈ ဢဵတ်းလူၼႃႇၼၼ်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမွၵ်ႇတႅဝ်ႇလဵင်ႉၵဵၼ် ၵူၼ်းပႃးႁေႃ ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းလူႉလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၶူႇလီ ဢသီႇပိၼ်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ႈၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႇဢွၼ်ႇ ၶမ်းလဵၵ်းသႅင်ၼၢင်း။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုင်ႈငိုၼ်းဢွၼ်ႇ သေသိုဝ်ႉသုၵ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်းၼႃႇပီႈ။ လိင်ႇဝႆႉမီးဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉလဵဝ်ၶႃႈ။ ဝႆႉလႆႈတီႈလႂ် ဢွၼ်တၢင်းသၢမ်ၵေႃႉၶႃႈၼႃႇ။ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈ ဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႉဢႃႈ။ ၸင်ႇဝႃႈ ပိပ်ႉပပ်ႉပွတ်း ဝူဝ်ႈပိပ်ႉပပ်ႉ ပိပ်ႉပပ်ႉပွတ်း ႁဵတ်းၼႆၼႃႇ။ ၸင်ႇဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉတႄႉ ပိူၼ်ႈၶၢင်ႈမႆႉၵွင်ႇ သူၽဝ်ႁၵ်း ၺႃးတႄႉၼႃႈႁိူၼ်း ၽလၢင်ႇသၢင်ႇ ၸၢႆးယုင်ႈဢူၼ်ဢၵ်း ပၢႆႈထႅင်ႈတၢင်းမေႃႈၽၵ်းဝၢၼ်ႈ ႁႂ်ႈႁဝ်းၵွႆလူင်။ ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၶွႆႈယႃႇသမ်ႉၸူမ်း ၶွႆႈၼႆႉၼႃႇ မိူၼ်ယိင်းၸၢႆး ၽလၢင်ႇဢုမ်ႇ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈဢႃႈၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ၵွၼ်ႇၵႂႃႇၵႃႉ ဢမ်ႇဢွင်ႇမၼ်းၵႄႈဢလၢင်းသုမ်း ၸွမ်းၵွပ်ႈမေႃႈၵူတ်းမေႃႈလိင်ႈ မေႃလိူမ်ႈထၢင်ႇၵၼ်ၼွင်ႉ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်ၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇသုတ်း ၼႂ်းသၼ်ႇၼိူဝ်ၼႂ်းၸမ် ပႂ်ႉတွင်ထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ ထူၼ်ႈႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ႁႃၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈၼႆ ၽၵ်းၵၢတ်ႇမႃးဢိတ်း ၸင်ႇလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃပႅတ်ႈမႃးၵေႃႈ ၵျႃႉတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉၸွၵ်းၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ပႆႁိမ်းၽႃႈ ၽိူဝ်ႇထိုင်ၽလၢင်ႇ ပိတ်ႉထႃႇမႁႃႇၶိၼ်ႁူဝ် ၼႆလႄႈ လႄႈသူလႄႈ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ် ႁႃပႅတ်ႈၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ ဢမ်ႇမီးၶႃႈၼေႃႈ။ တၢၼ်ႇၵေႃႈ တႃႇၶဝ်ပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၵျွၵ်ႉလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ် မႃသမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း လႄႈၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လွင်ႈၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇထေႃးသၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇၸူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းမၼ်းသႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႆႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႆႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်းဢင်းၵိတ်ႉ ဝႃႈထၢမ်မေးမၼ်း ပိူင်ပုင်ပုတ်ႉထၽႃႇသႃႇ ၵူဝ်ဝတ်ႉဝႆႉႁၢႆႉၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မႃးၵႂႃႇတၢင်ႇဢဝ်ၶဝ်ႈမႃးဝတ်ႉမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ပေႃးၵႂၢမ်းၶဝ်ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃး မၼ်းဢူႈလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ႇၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢၼ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆး ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ပွၵ်ႇႁႅၼ်ႇ ငူးၶၢႆးသူး သတႅၼ်းပလႅၼ်း မွၵ်ႇပၢၵ်ႇၽိူၵ်ႇ ၶႄႇတႅမ်ႇတႂ်ႈ ၼင်ႇၵဝ်လူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ပိူၼ်ႈဝႃႈ လူလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃး ၸွင်ႇဝႃႈ သီႇသၢၵ်ႈ လႆႈၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင်ၼေႃႈ ယိင်းပႆႇမီးၸဝ်ႈမီးၽူဝ်ၼႄႇၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉၶၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းတႃႉ ပေႃးဢၼ်ၵုသူဝ်ႇသဝ်းထႅဝ်မႃးၵေႃႈ တေလႆႈမိူင်းၽီ တေလႆႈထႅဝ်ဝတ်ႉမိူင်းၽီ ပေႃးဢၵုသူဝ်ႇသဝ်းထႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉ လူမ်းလုၵ်ႉတႄႉ ဢဵဝ်းတၼ်ႇၼႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထႅင်ႈထႅင်ႈ မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႇမၵ်ႉ ၶေႃႈၶိုၼ်ႈၶေႃႈလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢင်ႇ သီႇတႃႇသီႇပႃးဝႃႈ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်ၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႇၶိုၼ်ႈဢီႇလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်း လႆႈဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽြႃးၵၢၼ်လွင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင်ဢိူၺ်း လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းဝႃႈ သင်ႇတေယႃႇ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်ႇလိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငႃႇၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႄႈၼႃႇၼႃႇ ပေႃးပႃးတႃသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးပႃးတႃသႂ်ႇတီႈတႃၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ႇၼႆႉ ပေႃးပႃးတႃသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႇမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁူင်းၼမ်ဢေႈ။ ၼႅတ်ႈၵႃႉၼႅတ်ႈၶၢႆ ၽႂ်တၢႆပေႃးဢမ်ႇတၼ်းႁူႉ၊ ၼႅတ်ႈၵႂႃႇၼႅတ်ႈမႃး ၽြႃးပေႃးဢမ်ႇတၼ်းဝႆႈ၊ ၼႅတ်ႈႁဵတ်းၼႅတ်ႈသၢင်ႈ တၢင်းဢမ်ႇတၼ်းပတ်း၊ ၼႅတ်ႈၶိုၼ်ႈၼႅတ်ႈလူင်း ႁူဝ်ပေႃးပူင်ပူင်ယုင်ႈ၊ ၼႅတ်ႈၵႂႃႇၼႅတ်ႈၽၢႆႈ တၢၼ်ႇပိုၼ်ပၢႆႈမီးသိူဝ်၊ ၼႅတ်ႈလုၵ်ႉၼႅတ်ႈယၢင်ႈ ၽူင်ၽၢင်ယဵပ်ႇႁၢင်မႅဝ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ယွၼ်းမႂ်ႇသုင် ၵုမ်ႈၵွမ်ႈၼွမ်းဝႆႈထိုင် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်မႃးဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေတႃႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သၢဝ်ၼွင်ႉၼႃႈ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆး သိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼႃႈဢိူၺ်း။ ၵုမ်ႇမိူဝ်ႈဝၼ်းလင် ဢေႃႈ မီးမႃးလုၵ်ႈၵူၼ်းၽၢၼ် ဢၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸႃ ႁၵ်ႉတႄႉၵေႃႈမၼ်းဢမ်ႇႁၢႆ ႁၵ်ႉယူႇမၼ်းဢမ်ႇလၢႆ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်မၼ်း ၵူဝ်ၵေႃႈႁၵ်ႉမၼ်း လွမ်ၸၢင်ႈပႅတ်ႈၵႂႃႇမၼ်း ယိၼ်းၸႂ် ယိၼ်းၸႂ် ယိၼ်းယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆး သိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼၢင်းဢိူၺ်း။ ၵုမ်ႇမႄႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸၢတ်ႈ ႁၵ်ႉတႄႉၵေႃႈမၼ်းဢမ်ႇႁၵ်ႉ ႁၵ်ႉယူႇမၼ်းဢမ်ႇလၢတ်ႈ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်ဢွၼ်ႇမၼ်း ၵူၵေႃႉႁၵ်ႉမၼ်း လွမ်ၸၼ်ပႅတ်ႈၵႂႃႇမၼ်း ယဵၼ်ၸႂ် ယဵၼ်ၸႂ် ယဵၼ်ယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုၼ်းၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိုၼ်ၽေၸႃႇၵ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ပၢႆ ပေႃးၸိူဝ်ႉၸၢတ်ႈလႆႈပွင်ႇၸႅင်ႈလႅင်းပၼ်ဝႃႈ ထွမ်ႇတၢင်းၼၼ်ႉဢေႃႈ ယိၼ်းတၢင်းၼႆႉဢေႃႈ လူတၢင်းၼၼ်ႉဢေႃႈ တူၺ်းတၢင်းၼႆႉဢေႃႈ သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉယဝ်ႉဢေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈတီႈၵူႈတၢင်း မႂ်ႇသုင်ထိုင် ၵူႈၸဝ်ႈၵူႈပႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸမ်တေႁွတ်ႈၽႅဝ်ထိုင် ပီမႂ်ႇၶႄႇၼေႃႈ ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉပဵၼ် ၸိူဝ်ႉၸၢတ်ႈၶႄႇ ၸိူဝ်ႉၶိူဝ်းၶႄႇ တီႈပိူၼ်ႈႁၵ်ႉပီႈၼွင်ႉတႆး ၵျိူၵ်ႈၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး မႃးပဵၼ်ၶူၺ်ပဵၼ်ပႂ်ႉ လုၵ်ႈလၢၼ်ပီႈၼွင်ႉတႆး မႃးယူႇၼႂ်းဝၢၼ်ႈမိူင်းတႆး ယူႇၸွမ်းၵၼ် ပီႈၼွင်ႉတႆးၼင်ႇၵၼ် ပိူၼ်ႈတုၵ်းယွၼ်းၵၼ်မႃးဝႃႈ ပေႃးၸေးလေး ၶႂ်ႈထွမ်ႇၵႂၢမ်း တီႈမၼ်းၵဵဝ်ႇလူၺ်ႈလွင်ႈၶႄႇဢိတ်းၼိုင်ႈၶႃႈ ၼႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈႁႆႈလွင်ႈတိုင်ႈ ၵႂၢမ်းပုၵ်ႈၼႆႉ လိုဝ်းလင်ယူႇၼႂ်းမိူင်းၶႄႇ ၼႂ်းမိူင်းထႆး ၼႂ်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈပဵၼ်ဢမတ ၽူႈတႅမ်ႈ ၽူႈႁွင်ႉ ၶိုင်ပွင်ပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ၵႂၢမ်းဝႃႈ ႁၵ်ႉယူႇယဝ်ႉဢမ်ႇလၢတ်ႈ ပီႈၼွင်ႉႁဝ်းၶႃႈ ႁၵ်ႉယူႇဢမ်ႇလၢတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ ဝၼ်းမိူဝ်ႈၼႆႉၶႃႈ။ တႃႇတီႈတေတႆႈပႅတ်ႈၵၼ် ႁႂ်ႈတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၢၵ်ႈတူၺ်းငဝ်း တႆႈပႅတ်ႈၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 တေပဵၼ်လိူၼ်ၵမ် လွင်ႈ 15 ၶမ်ႈ လိူၼ်ၵမ် လိူၼ် 2 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉလပ်း 15 ၶမ်ႈၼႆၶႃႈၼေႃႈ။ ပေႃးတေတွႆႇသၢႆမၢႆၽူင်း ဢႃးၵူဝ်း မိူဝ်ႈၶႃႈၽုၺ်ႇၵႂၢမ်းၼေႃႈ ပီႈၼွင်ႉႁဝ်းၶႃႈ ဢမ်ႇၼၼ် တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပေႃးၶႃႈႁဝ်းတိုၵ်ႉဢုပ်ႇယူႇၼႆၵေႃႈ တိုၵ်ႉႁေႃးယူႇၼႆၵေႃႈ ဢမ်ႇပႆႇႁပ်ႉလႆႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်ၼေႃႈ။ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 7 ၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ် လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၵမ် လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းပွၵ်ႈတေႃႇႁူဝ်လႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႈတေႃႇႁူဝ် ပွၵ်ႈတေႃႇႁူဝ်ၼႆႉ တၢင်းၵၢင်ဝၼ်းၵၢင်ၶိုၼ်းၼေႃႈ ႁူမ်ႈပွင်ပႃးယႃႇႁူႉ ၵၢင်ၶိုၼ်းၵႂၢမ်းတႆးႁဝ်း ႁွင်ႉဝႃႈယႃႇႁူႉၼႆၶႃႈၼေႃႈ။ ပဵၼ်လိူၼ်မႃႉၶမ်ႈၶႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းသင် ႁူပ်ႉထူပ်းၺႃး ပွၵ်ႈတေႃႇႁူဝ်လႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈပဵၼ် ပီဢွၼ်တၢင်းသုတ်း လိူၼ်ဢွၼ်တၢင်းသုတ်း ဝူင်ႈဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ၼႃႈၵၢၼ်တၢင်းပဵၼ်ယူႇႁဝ်း တီႈယၢမ်ႈယူႇၵႂႃႇ ၵိၼ်ၵႂႃႇ ႁဵတ်းၵႂႃႇ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ ဢမ်ႇလီ တေၸႃႉဢွၵ်ႇတႃႇပႆတၢင်းၵႆၵႂႃႇ ၵႃႉမိူင်းၵႆပႃႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈထႅင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီ တေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၼေႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈႁိူၼ်းၶႃႈ ဢမ်ႇလီ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉထႅင်ႈ ၵူၼ်းၸၢႆး ဢမ်ႇလီ တေၸႃႉ ႁႅၼ်းဢဝ်ၶူဝ်းၵုၼ်ႇၵႂႃႇၵႃႉမိူင်းၵႆ ပဵၼ်လဝ်ႈပၢၼ်ႇၵႂႃႇၵႃႉတၢင်ႇဝၢၼ်ႈတၢင်ႇမိူင်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၸၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီ တေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းဢႃႇၼႃႇယႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈ ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈ ပဵၼ်မႁႃႇၸလေႃးယၢမ်းၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း 13 ၶမ်ႈပေႉၵူႈၸဵင်ႇၼႃႈမိူင်းၵေႃႈယဝ်ႉ ဢမ်ႇပေႉဝၼ်းပႅတ်ႈ မင်ႇၵလႃႇလီမင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ လႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ် ၵႄႈၵၢင်ဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇ လႅၵ်ႈလၢႆႈ ႁၢင်ႈၽၢင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မီးတင်းလိၵ်ႈတႆးလႄႈလိၵ်ႈထႆး ၼႂ်းပပ်ႉလဵဝ်ၵၼ် ပီႈၼွင်ႉႁဝ်းၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ ဢမ်ႇလႆႈပေႃးဢွၵ်ႇထႅင်ႈ ပဵၼ်ၼင်ႇၼႆဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၵၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူၼ်ၼင်ႇပီႈၼွင်ႉသႃလပီး ပီႈၼွင်ႉလွႆသၵဵတ်း ၵႂႃႇၵမ်း 10 ၸုမ်ႇပေႃးၸေးလေး ၵႂႃႇၵမ်း 20 ၸုမ်ႇပေႃးၸေးလေး ပၢႆဢမ်ႇပေႃး ႁူမ်ႈႁွမ်းပွင်ဝတ်ႉထုငိုၼ်းဝႆႉယဝ်ႉဢေႃႈ။ ဢၼုမေႃးတၼႃႇသႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ၼိုင်ႈပီၼိုင်ႈပွၵ်ႈၶႃႈ။ ပီၼႆႉၵေႃႈ တေလႆႈမီးၶိုၼ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတီႈ 3 လိူၼ်မီးၼႃး ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်သၢမ်လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ။ ၽႂ်လႂ်ၶႂ်ႈမီးပုၼ်ႈၼိုင်ႈၵေႃႈ ပဵၼ်ပုၼ်ႈၼိုင်ႈ လႆႈၵိၼ် လႆႈလူႇ ပဵၼ်ပုၼ်ႈၼိုင်ႈ တႃႇတီႈတေလႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၵိၼ်ၼမ်ႉသုင် လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸွမ်းၵၼ် ပၢင်ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီၼိုင်ႈပွၵ်ႈၵေႃႈ တၼ်းၶိုတ်းယူႇၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႄႈဝၢင်း ၸႃႉၸိူဝ်းၼႆႉၵေႃႈ တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ တၢင်းတႂ်ႈၵၢတ်ႇၼွင်လွၵ်ႇၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တီႈမီးလေႃႉမႃႉၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇတီႈႁွတ်ႈ တၢင်းလွႆတဝ်ႇ တၢင်းႁွတ်ႈၵေႃႈလႆႈၶႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တေၶၢမ်ႈလွႆဢိၼ်းထၼူၼ်းၵႂႃႇၵေႃႈလႆႈ၊ ၵႂႃႇတီႈမႄႈၸႅမ်ႇၼေႃႈ တူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်းၼၼ်ႉ ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈၼၼ်ႉ သႅင်ႇၼွင်ႉၼၢင်းလႅင် တီႈမႄႈၸႅမ်ႇ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၼႂ်းၽွင်းယၢမ်းၸမ်ၸမ်ၼႆႉၵေႃႈ ပွင်ယၢမ်းလိူၼ်လွင်ႈၵေႃႈ ၵိုတ်းဝၼ်းလဵဝ်ၵူၺ်းၶႃႈ။ ၵျႃႇသပတေး ဝၼ်းၽတ်း တီႈ 8 လိူၼ်ၵမ်လွင်ႈ 14 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ တေလဵင်ႉၸဝ်ႈတီႈၸဝ်ႈတၢင်းဝႃႈ ၶၢႆႉတီႈယူႇတီႈၵိၼ်တီႈသဝ်းဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉၶၢႆပိတ်ႉၸေးဝႃႈ ၸႃႉၸိူဝ်းၼႆႉ မိူဝ်ႈၽုၵ်ႈလႆႈလီၶႃႈ။ ၵျႃႇသပတေး ဝၼ်းၽတ်းတီႈ 8 ၼေႃႈ ၵွပ်ႈပိူဝ်ႈဝႃႈ လိူၼ်ၵမ်တေၵႂႃႇလပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 လိူၼ်ၵမ်လွင်ႈ 15 ၶမ်ႈ။ လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၼင်ႇၵၢင်ၸႂ်ႁဝ်း ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ႁဝ်းၵႃႈတေယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇၵႂႃႇၼႃႈ ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈလႃးလႃးၶႃႈ ပေႃးပဵၼ်လိူၼ်လပ်း။ ၵူၺ်းၼႃႇဝႃႈ ပေႃးလိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈ လႄႇၵၼ်ၵႂႃႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆး တႆႈပႅတ်ႈၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပၼ် ၼွႆႉ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပၼ်လုၵ်ႈပၼ်လၢင်း ပၼ်ပေႃႈပၼ်မႄႈ ပၼ်ၺႃႇတိၵႃႇၸိူဝ်ႉၸႃႉ လႆႈၵႂႃႇတူၵ်းယူႇၼႂ်းထွင်ႇၼႂ်းၶွၵ်ႈ မီးလွင်ႈမၢပ်ႇလွင်ႈမႂ်ၼႄႇ ၼၢမ်ႇၵၢမ်ႇဢုၼ်ႇပိူဝ်ႈ ႁဵတ်းႁႅင်းတေႃႇၵေႃႈ ဢီႈသင်ၵေႃႈဢမ်ႇမၢၼ်ႇ ၸႃႉၸိူဝ်းၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ၼႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းလႅမ်ႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵၢၼ်ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ဢဝ်ၽဝ်ၾႆးၸေႈၼမ်ႉဝႆႉယဝ်ႉ။ ပေႃးႁဝ်းဢၢပ်ႇၵေႃႈ ပေႃးမီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ပီႈၼွင်ႉႁဝ်းၶႃႈ မၼ်းတေႁဵတ်းႁႂ်ႈႁဝ်း ပဵၼ်ပုၼ်ႈၽွၼ်းလီ ၼၢမ်ႇၵၢမ်ႇႁဝ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လိူၼ်လပ်းပိူၼ်ႈလႄႇၵၼ်တႆႈပႅတ်ႈၼေႃႈ၊ တႆႈပၼ်လုၵ်ႈပၼ်လၢင်း တႆႈပၼ်လုၵ်ႈပၼ်လၢၼ် ၽူဝ်တႆႈပၼ်မေး မေးတႆႈပၼ်ၽူဝ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပီႈပၼ်ၼွင်ႉ ၺႃႇတိၵႃႇၼေႃႈ ပၼ်ပေႃႈပၼ်မႄႈ ၸိူဝ်းၸႃႉပိူၼ်ႈယူႇယၢၼ်ၵႆ ဢမ်ႇလႆႈႁူပ်ႉထူပ်းထိုၵ်ႇ ဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆးတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ပုၵ်ႈၸေႃႇတႆႈပႅတ်ႈပၼ်ၶႃႈ။ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 တီႈတေထိုင်ၼႆႉယဝ်ႉၼေႃႈ။ ယဝ်ႉၵေႃႈ ပေႃးဝၼ်းတႆႈဢဝ်ၶိုၼ်းၼၼ်ႉ ႁႂ်ႈပဵၼ်ဝၼ်းၸၼေႇ ဝၼ်းသဝ်တီႈ 10 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ႁႂ်ႈပဵၼ်တဵၼ်းထႅင်ႈၸုမ်ႇမႂ်ႇ ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ပွင်လေႃးၵၼ်လႆႈ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တီႈပဵၼ်ၼႃႈႁိူၼ်းလဵဝ်ၵၼ် တႅမ်ႈတေဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ တႅမ်ႈပဵၼ်လိၵ်ႈထႆးၵေႃႈလႆႈ တႅမ်ႈတေဢဝ်တၢင်းပၢႆ ၵႂႃႇတၢင်းငဝ်ႈ တင်းသွင်လႅမ်ႈ။ ယဝ်ႉၵေႃႈ ဝၼ်းတႆႈဢဝ်ၶိုၼ်း ႁႂ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းတီႈတႆႈဢဝ်ၶိုၼ်းၵေႃႈ သူးတွင်းတိူင်ႇဢဝ်ၶႃႈ။ ၶႂ်ႈလႆႈတၢင်းယူႇလီၵေႃႈ သူးတွင်းတိူင်ႇႁႃတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ သူးတွင်းတိူင်ႇႁႃတၢင်းမၢၵ်ႈမီး၊ ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈ ႁဝ်းသူးတွင်းတိူင်ႇဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ သူးတွင်းတိူင်ႇႁႂ်ႈတၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် တေထုၵ်ႇမေႃပေႃးၵမ်ႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း လွင်ႈတႃႇတီႈတေၸဵပ်းၸႂ် ၶမ်ၼႂ်လႆႈယုမ်ႉလႆႈယၢႆႈ ဢမ်ႇလႆႈပၢႆႈပႅတ်ႈၵၼ်ၵေႃႈ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ၼႂ်းဝၼ်းၸၼေႇ ဝၼ်းသဝ်တီႈ 10 တီႈပဵၼ်လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၸႆးပၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇ တွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ႁူမ်ႈႁွမ်းပွင် ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ လုၵ်ႉမႄႈတႅင် ၵႂႃႇၵဵင်းလၢဝ် တီႈယူႇၽၢႆႇသၢႆႉမိုဝ်းႁဝ်း ၸပ်းတၢင်းလူင်ၼႆႉၼေႃႈ။ လုၵ်ႉၵဵင်းလၢဝ် တေၵႂႃႇမႄႈတႅင် တီႈယူႇၽၢႆႇၶႂႃမိုဝ်း တီႈသႅင်ႇၸရိယႃႇသိင်ႇၵိူဝ်ႇ။ ယူႇတီႈဝၢၼ်ႈမႄႈၼႃႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၼႄႇ တေၵႂႃႇမၢႆတွင်းဝႆႉၼႄႇ တေသိုဝ်ႉၶိူင်ႈၸၢၵ်ႈၼႄႇ ၸႃႉၸိူဝ်းၼႆႉၼေႃႈ ပဵၼ်ၵျႃႇသပတေး ဝၼ်းၽတ်းတီႈ 8 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 10 ဝၼ်းပုတ်ႉတႁူး ဝၼ်းပုတ်ႉတီႈ 14 ၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16 ၶႅမ်ႉလီၼႃႇၶႃႈ လွင်ႈၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ်လႆႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆၸၢင်ႉ တေႁူမ်ႈႁွမ်းပွင် ၸွင်ႇတၼ်းၶိုတ်းၶႃႈ ၶိုတ်းဢေႃႈ ပီႈၼွင်ႉႁဝ်းၶႃႈ တၼ်းၶိုတ်းယူႇၼေႃႈ။ ၶႃႈတေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး သိုဝ်ႈတၢင်းလိူၼ်ပီႈၼွင်ႉတႆး လိူၼ် 3 လွင်ႈ 8 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ ႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆ ပိတ်ႉၸေးၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်း လေႃႇမုၼ်တူၼ်ႈၸႂ်ပၼ် ပီႈၼွင်ႉၶႄႇႁဝ်းၶႃႈ ထႅင်ႈဢိတ်းၼိုင်ႈၼေႃႈ။ ၸိူဝ်းၸႃႉမႃးပဵၼ်ၶူၺ်ပဵၼ်ပႂ်ႉ ပဵၼ်ႁိူၼ်းပဵၼ်ယေး တေၼႃႈႁိူၼ်းတႃယေးယူႇလူၺ်ႈၵၼ် မီးတၢင်းမဵတ်ႉတႃႇယူႇလူၺ်ႈၵၼ်ၼေႃႈ။ ဢမ်ႇဝႃႈပီႈၼွင်ႉၶႄႇ တၢင်းဝဵင်းႁႅင် တၢင်းပဵင်းလူင်ၵေႃႈယဝ်ႉ တၢင်းမႄႈဢၢႆႈတႃႈတွၼ်းၵေႃႈယဝ်ႉ တၢင်းဝၢၼ်ႈရၵ်ႉထႆးၵေႃႈယဝ်ႉ တၢင်းမႄႈသၢႆၵေႃႈယဝ်ႉ တၢင်းလွႆဢၢင်ႇၶၢင်ၵေႃႈယဝ်ႉ ၼႄၸပ်းလႅၼ်လိၼ် မိူင်းတႆးႁဝ်းၶႃႈ ပွတ်းႁွင်ႇ တီႈၸပ်းၵၼ်တင်းၶႄႇ ၼႄၸပ်းၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းတႆးႁဝ်းၶႃႈၵေႃႈ လိုဝ်းလင်ၵႂႃႇၵူႈတီႈၵူႈတၢင်းၼေႃႈ။ သျႄးပၼ်ၼမ်ၼမ် ထွမ်ႇငိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႉၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်း ၽွမ်ႉၽဵင်ႇၵၼ်တႄႉၼေႃႈ။ ယူႇတီႈမိူင်းႁဝ်းၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းမီးၼႃးမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်းၼႃႈပႃးၽွမ်ႉၵၼ်။ သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼမ် ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်း ၽွမ်ႉၽဵင်ႇၵၼ်တႄႉၼေႃႈ။ ယူႇတီႈမိူင်းၼႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး မေႃးပၼ် ၶိင်ႇၽူၼ်ၸဝ်ႈၼႃႈမိူင်းတႆးႁဝ်း။ ၼင်ႈႁိမ်းတီႈၼႃႈ ၸႂ်မၼ်းဝူၼ်ႉၶေႃႈၽၼ်း တႃၶဝ်ႈဢွၵ်ႇပူင်းတူဝ်တွၼ်ႈၼမ် ဢွၼ်ၵၼ်သေ မႃးလႄႈ ႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး ၼႃးမိူင်းတႆးႁဝ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸွႆႈၵၼ်ထွမ်ႇယိၼ်း ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်ၼေႃႈ။ ၸိူဝ်းၸႃႉပိူၼ်ႈမႃးၶိုၼ်ႈၶူၺ်ၶိုၼ်ႈပႂ်ႉ ပီႈၼွင်ႉတႆး တွင်ႈထၢမ်မႃး ဢူဝ်း ၶႂ်ႈထွမ်ႇပဵၼ်ၵႂၢမ်းတႆးဢေႃႈ ႁႂ်ႈမၼ်းၼမ်ႉႁႆႈၼမ်ႉတိုင်ႈ ပဵၼ်ၶွင်ထႆး။ ဢူဝ်း လႆႈၶႃႈ လႆႈၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ ပေႃးတၼ်း ၶိင်ႇၼႃႇလီႇၵွင်မွင်းယၢမ်းၸေႇၸုင်ႇၵေႃႈ တေၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ တီႈပိူၼ်ႈမႃးၶိုၼ်ႈၶူၺ် ပီႈၼွင်ႉတႆး ပီႈၼွင်ႉတၢင်းမႄႈဝၢင်း ပီႈၼွင်ႉလွႆသၵဵတ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉမိူင်းၵွၵ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈပဵၼ်ၵူၼ်းထႆး ပိူၼ်ႈမႃးၶိုၼ်ႈၶူၺ်ပီႈၼွင်ႉတႆး ပိူၼ်ႈမႃးၶိုၼ်ႈပႂ်ႉပီႈၼွင်ႉတႆး ၶႂ်ႈထွမ်ႇယိၼ်းၸွမ်းၵၼ် ၵမ်းတေၽုၺ်ႇပၼ်ပေႃးတၼ်း ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵင်ႇၵေႃႈ တီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ်ၼေႃႈ မိူဝ်ႈၽုၵ်ႈလဵင်ႉၸဝ်ႈတီႈၸွင်ႇလီ လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝၢၼ်ႈၼင်ႇၼႆ လဵင်ႉၶွင်လိပ်းၶွင်ၶႅဝ်လႆႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇလဵၼ်ႇ တီႈသႅင်ႇၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ်ၶႃႈ။ မႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်မူႇၼၼ်ႉၼႃႇ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ လဵၼ်ႇႁႃႈၸၵ်ႉသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပေႃးမႃးတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၵဵင်းႁၢႆးၼေႃႈ။ မိူၼ်ၼင်ႇမိူဝ်ႈၵႆႈ ပီႈၼွင်ႉၶႄႇတၢင်းမိူင်းပၢႆး တၢင်းၼႆႉၵေႃႈ ပီႈၼွင်ႉႁဝ်းထွမ်ႇၵၼ်တင်းၼမ် ပေႃးၸေးလေးသျႄးပၼ် ၵူႈမိူဝ်ႈၵူႈဝၼ်း ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ် ဢမ်ႇဝႃႈၽႃႇသႃႇ ၸိူဝ်ႉၶိူဝ်းၸိူဝ်ႉၸၢတ်ႈလႂ် ယူႇၸွမ်းၵၼ်လႆႈ မႃးတၢၼ်ႇတၢင်းပဵၼ်ၵူၼ်း မီးတၢင်းၽဵင်ႇပဵင်းၵၼ်ၼေႃႈ။ သျႄးပၼ်ၼမ်ၼမ်ၶႃႈ တေလေႃႇမူၼ်ႈတူၼ်ၸႂ်ပၼ် ဢဝ်ဢေႃးၶေႃးဢေႃးဝႃႇတ ၵႂၢမ်းလီၵႂၢမ်းၵျႃႉ ပုတ်ႉထၵေႃးတမ ၽြႃးပူႇႁဝ်းၼၢႆးႁဝ်း ၽၢၵ်ႇၽင်ၽိုၼ်ၽႄပၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းမိူင်းပၢႆးၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပေႃး ပေႃးၼႂ်းဝဵင်းမိူင်းမႄႈႁွင်ႈသွၼ် ၵႂႃႇႁူမ်ႈႁွမ်းပွင်းလႄႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ပေႃးတၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်း ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ပၢႆပေႃးဝၼ်းမိူဝ်ႈၼႆႉ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ 40 လိုမ်းပႃႈၼႃႈ 50 လိုမ်းပႃႈလင်ၶႃႈ။ 60 70 ၵေႃႈ ၵႂၢင်ႈၵႂၢင်ႈၵႃႈၵႃႈ လိုမ်းဢဝ်ၼႃႇမၸိုဝ်ႈသဵင်ၸဝ်ႈတႃႇၼမႃးပႃး ၼႅတ်ႈမႃးတီႈႁူင်းပွႆႇသဵင်ၼႆလႄႈ မိူဝ်ႈၼႆႉ ယွၼ်းၵၼ်တေႃႇတေႃႇ ဢမ်ႇလႆႈၽတ်းလႆႈႁေႃး မဵတ်ႉတႃႇမင်ႇၵလႃႇပၼ်ၵူႈၼႃႇမၸိုဝ်ႈသဵင်ၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးမဵတ်ႉတႃႇမင်ႇၵလႃႇ ႁေႃးပၼ် ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈတႃႇၼ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃးမုၼ်တူၼ်ၸႂ်ပၼ် ၸိူဝ်းၸႃႉပိူၼ်ႈမႃးၶိုၼ်ႈၶူၺ်ၶိုၼ်ႈပႂ်ႉ ၸိူဝ်းၸႃႉပိူၼ်ႈမဵတ်ႉတႃႇတေႃႇၵၼ် ယူႇလူၺ်ႈၵၼ် ပီႈၼွင်ႉတႆးႁဝ်းၼေႃႈ။ ဢဝ်ၼမ်ႉႁႆႈၼမ်ႉတိုင်ႈ တီႈမၼ်းပဵၼ်ၵႂႃႇတၢင်းထႆးဢိတ်းၼိုင်ႈၶႃႈ။ ၵူၺ်းၼႃႇ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ပေႃႈထဝ်ႈသၢႆမၢဝ်း ပဵၼ်ၽူႈတႅမ်ႇၽူႈႁွင်ႉၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ ဢမ်ႇၶီသင်ႇၸွမ်းယဝ်ႉ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ငၢမ်းလႄႈတိူဝ်ႉ တူဝ်ယွတ်ႈယိုင်ႈၶွင်ၽီႈ တေလီၸဝ်ႈၸၢင်ႈငၢမ်းၶိူဝ်းၸၼ် ပၢၵ်ႇၽဵဝ်ႈၽၢင် တွင်ႇပလၢင်ႇၸမ်ၸၢၼ်း ၽဵတ်ႉတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် ပီႈယင်းတွင်းသၼေႇႁႃႇ။ သၢဝ်ဢိူၺ်း ပီႈၶႂ်ႈထူပ်းမႃး ယင်းမႆႈငၢမ်းၶိုၼ်ႈၵႂႃႇ ထဝ်ႈၶဵတ်ႇၶီႇတႃႇတေႇပီႇ ပဵၼ်သင်ပဵၼ်ၸၢႆး ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸၢႆးၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇပီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸၢႆး ၸင်ႇပႅတ်ႈၸၢႆးပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပႄႉၼၼ်ႉ။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵွႆ သူႁူႉတွင်းဝႆႉ ဢမ်ႇမေႃႁၵ်ႉလႅၼ်ႈၽႂ် ႁၵ်ႉၵေႃႈႁၵ်ႉ ၸၢင်ႈၵေႃႈၸၢင်ႈ လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ ႁူဝ်ၸႂ်ဢွၼ်ႇပီႈၼႆၼေႃႈ မေႃႁၵ်ႉတႄႉႁၵ်ႉယူႇ ၵူဝ်သူၼၢင်းယိင်းတႄႉယဝ်ႉ။ ငၢမ်းလႄႈတိူဝ်ႉ တူဝ်ယွတ်ႈယိုင်ႈၶွင်ၽီႈ တီႈလိၵ်ႈၸဝ်ႈၸၢင်ႈငၢမ်းၶိူဝ်းၶျၢၼ်း ပၢၵ်ႇၽဵဝ်ႈၽၢင် တွင်ႇပလၢင်ႇၸမ်ၸၢၼ်း ၽဵတ်ႉတႆးၼႂ်းပၢၼ် ၸၢၵ်ႇတဝၼ်းလူင်းမႃး ႁႂ်ႈၽႅဝ်လူင်းတၢင်းမႆႈပွင် ပီႈယင်းတွင်းသၼေႇႁႃႇ။ သၢဝ်ဢိူၺ်း ပီႈၶႂ်ႈထူပ်းမႃး ယင်းမႆႈငၢမ်းၶိုၼ်ႈၵႂႃႇ ထဝ်ႈၶဵတ်ႇၶီႇတႃႇတေႇပီႇ ပဵၼ်သင်ပဵၼ်ၸၢႆး ဢမ်ႇၶီၸွမ်းယဝ်ႉ ယၢၼ်ၵႆလိုမ်းၸၢႆးၵႂႃႇၵေႃႈ ၼၢင်းယိင်းတႆးလဝ်ႈ ဢွၼ်ႇပီႈလႆႈမဝ် ၵွပ်ႈမႂ်းမိူဝ်ႈႁၵ်ႉ မၢဝ်ႇသထေးလူင်ၶဝ် တူၺ်းႁၼ်ငိုၼ်း လိုမ်းပႅတ်ႈၸၢႆး ၸင်ႇပႅတ်ႈၸၢႆးပီႈၵႂႃႇယဝ်ႉ။ သၢဝ်ဢိူၺ်း ဢမ်ႇမေႃႁၵ်ႉၵိုမ်း ႁၼ်ၵေႃႉလႂ်ႁၵ်ႉၵႂႃႇ ၸႂ်သူၼၢင်းယိင်းပႄႉၼၼ်ႉ။ ဢူဝ်း ၵူၼ်းၸၢႆးမိူၼ်မၢဝ်ႇပီႈႁဝ်းၼႆႉ သူႁႃတူၺ်းလႄႈဢမ်ႇမိူၼ် ႁၵ်ႉတႄႉတႄႉ ဢမ်ႇဢဝ်လဵၼ်ႈၵွႆ သူႁူႉတွင်းဝႆႉ ဢမ်ႇမေႃႁၵ်ႉလႅၼ်ႈၽႂ် ႁၵ်ႉၵေႃႈႁၵ်ႉ ၸၢင်ႈၵေႃႈၸၢင်ႈ လိုမ်းၵေႃႈလိုမ်း ၼႂ်းၸႂ်ဢမ်ႇမေႃ ႁူဝ်ၸႂ်ဢွၼ်ႇပီႈၼႆၼေႃႈ မေႃႁၵ်ႉတႄႉႁၵ်ႉယူႇ ၵူဝ်သူၼၢင်းယိင်းတႄႉယဝ်ႉ။ ၸူမ်းသိူဝ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၶုင်ၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းဝူဝ်းလၢႆး ပီႈၼွင်ႉတၢင်းၼွင်ႁွႆ ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉသရပီး ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းၵဵင်းလၢဝ်ၶႃႈ တီႈလႆႈတွင်ႈထၢမ်ဝႃႈ ဝၼ်းမႃးၶမ်ႈ မီးသင်လၢႆလၢႆ ပေႃႈၸေးလေး။ ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတိုၵ်ႉလႆႈထွမ်ႇငိၼ်းၼေႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵေႃႈဢမ်ႇလႆႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉၵိူတ်ႇပီမႃႉၶမ်ႈ ၼႂ်းပီပၢင်တၢႆးၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ယဝ်ႉၵေႃႈ ပၢႆပေႃးတီႈၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈဝၼ်း ၵူႈဝူင်ႈၵူႈလိူၼ်ၼၼ်ႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးယႂ်ႇ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ ၵေႃႉၵိူတ်ႇဝၼ်းသွၵ်ႉၵျႃႇ ဝၼ်းသုၵ်း ၼွင်ႉယိင်းၼွင်ႉၸၢႆး ၼင်ႇပၢတ်ႈဢႃႇယုဢသၢၵ်ႈ တိုၵ်ႉလႆႈ 24 25 ၼႆႉ လိူၼ်လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းသုၵ်းတီႈၵဝ်ႈ သွၵ်ႉၵျႃႇ ဝၼ်းသုၵ်းတီႈၵဝ်ႈၼႆႉၶႃႈ။ ႁႂ်ႈလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆးၵျူဝ်းၵျူဝ်းပိူဝ်ႇပႅတ်ႈ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း တိုၵ်ႉပဵၼ်မႄႈမၢၼ်းယူႇ ၸွင်ႇတႆႈလႆႈ ဢလူဝ်ႇလူဝ်ႇလူဝ်ႇ တႆႈလီၼႃႇ။ ၼင်ႇႁိုဝ်လုၵ်ႈလၢင်းႁဝ်းၼၼ်ႉၼႃႇ ၵိူတ်ႇဢွၵ်ႇမႃး တေၸေႉၸုင်ႇၵူႈသမ်ႇၵူႈလွင်ႈ ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင်လႄႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇလႆႈဢဝ်ယေႃးၵႃႇၸပ်းတူဝ်မႃးပႃးလႄႈ လဵင်ႉငၢႆႈဝႃႈငၢႆႈ ထွမ်ႇၵႂၢမ်း လုၵ်ႈလဵၵ်ႉလုၵ်ႈလႅင် တိုၵ်ႉလဵၵ်ႉတိုၵ်ႉဢၼ်ၼႆႉယူႇၵေႃႈ တႆႈပၼ်လႆႈလီၼႃႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၼၢမ်ႇၵၢမ်ႇၶဵဝ်ႈ ၸႃႇတႃႇဝႃႇသၼႃႇၶဝ် တေလႆႈႁိူဝ်ႈႁိူင်းပိူင်းသႂ်သေလႄႈ ဝႃႇသၼႃႇၶဝ် တေလႆႈထုၵ်ႇႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ႁႂ်ႈၶဝ်မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉလႅၼ်ႇ ဢမ်ႇလႆႈတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ဢမ်ႇလႆႈၵႂႃႇႁူပ်ႉထူပ်းၺႃး တႆးၵေႃႉတႆးသေႇ တီႈဝႃႈယၢၵ်ႈတိုဝ်ႉတၼ်း ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၵေႃႈပဵၼ်ပေႃႈပဵၼ်မႄႈၼႆႉ လူဝ်ႇလူလွမ်လုမ်းလႃးပၼ်ၶဝ် ႁႂ်ႈၶဝ်ႁူႉႁၼ်တၢင်းႁိူဝ်ႈႁိူင်းပိူင်းသႂ် ႁၼ်သဵၼ်ႈတၢင်းတႃႇယူႇၵႂႃႇၼႂ်းၵမ်ႇၽႃႇ ႁႂ်ႈၶဝ်လႆႈႁူႉၸၵ်းပိၵ်ႉသဵၼ်ႈတၢင်း တီႈတေၵႂႃႇမိူၵ်ႈၵႂႃႇလိူင်ႇ တီႈတေၵႂႃႇတူၵ်းငရၢႆး ဢဝေႇၸီႇၵေႃႈယဝ်ႉ ႁႂ်ႈၶဝ်မေႃပိၵ်ႉၽၵ်းတူသဵၼ်ႈတၢင်း တၢင်းမိူၵ်ႈတၢင်းလိူင်ႇ ပဵၼ်ပုၼ်ႈၽွၼ်းလီၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်းၵေႃႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈသျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်း ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင်ဢေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸေးလေး ၸွင်ႇပိူၼ်ႈၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၵေႃႈ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၽတ်းတီႈ 8 ၵျႃႇသပတေး ဝၼ်းၽတ်းတီႈ 8 ၼႂ်းလိူၼ်ႁူဝ်ႈတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႈၸၢင်ႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ၶႅမ်ႉလီတွၼ်းၼႃႈ။ ၸိူဝ်းၸႃႉပဵၼ်ၸဝ်ႈၶွင်သူၼ်မၢၵ်ႇမူႉဝႃႈ သူၼ်မၢၵ်ႇဢုၼ်ဝႃႈ တေၸႃႉၽုၵ်ႇသွမ်ႈ သႂ်ႇၽုၼ်ႇသႂ်ႇပုၺ် ဢဝ်လူဝ်ႇလူဝ်ႇ ၶႅမ်ႉလီၼႃႇ။ ပၢႆဢမ်ႇပေႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ပႃးထႅင်ႈ ၶႅမ်ႉလီၼႃႇ မိူဝ်ႈၽုၵ်ႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်ႉတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွမ်းယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ၶႅမ်ႉလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပၢႆဢမ်ႇပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တီႈလႆႈယွၼ်းသူးတွင်းတိူင်ႇ တီႈလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ်ၵေႃႈလႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉသူင်ႇၶူဝ်းၵုၼ်ႇ ပုၵ်ႉၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၶိင်ႇၼႃႇလီႇၵွင်မူင်းယၢမ်း ပေႉလုၵ်ႈဝၼ်း 9 ၼႃႇလီႇၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ပဵၼ်ၽွင်းယၢမ်းၼၢင်းဢသႃႇမုၶီႇ လႆႈပုင်ႇၼႃးပဵၼ်ၽူဝ်လီၽူဝ်လဝ်ႈ။ ၶိင်ႇမွင်းယၢမ်းထႅင်ႈၶိင်ႇၼိုင်ႈၵေႃႈ ပဵၼ်ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ပဵၼ်ၽွင်းယၢမ်းၸဝ်ႈၶုၼ်သိၵျႃး ပေႉယၢၼ်သူႇ လႆႈသွင်ၶိင်ႇၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် လၢႆးၶႃႈ မိူင်းၵိုင်ၶႃႈ ပီႈၼွင်ႉမိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၶိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တၢင်းမိူင်းပၼ်ႇၼႆၵေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး လႃႈသဵဝ်ႈ မူႇၸေႊ ၼမ်ႉၶမ်း ၸႃႉၸိူဝ်းၼႆႉၵေႃႈ ၵပ်းသိုပ်ႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်ၵေႃႈ ၵျႃႇသပတေး ဝၼ်းၽတ်းတီႈ 8၊ ၸၼေႇ ဝၼ်းသဝ်တီႈ 10၊ ပုတ်ႉတႁူး ဝၼ်းပုတ်ႉတီႈ 14၊ ၵျႃႇသပတေး ဝၼ်းၽတ်းတီႈ 15။ ဢၼ်ၼႆႉ ၶၢႆႉတီႈယူႇတီႈၵိၼ်ၼေႃႈ။ လူင်းၼႃႈၵၢၼ်မႂ်ႇၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ၸမ်ၸမ်ၼႆႉၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၽုၵ်ႈတေမႃး ႁေႃးပၼ်ၶႃႈ ၵႃႇထႃႇဢၢပ်ႇၼမ်ႉ မၢၵ်ႇၶွၼ်မၢၵ်ႇႁၢၼ် တီႈလႆႈတုၵ်းယွၼ်းၵၼ်မႃး ပႂ်ႉထႃႈထွမ်ႇယိၼ်း တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ယႂ်ႇယႂ်ႇၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ ႁူပ်ႉထူပ်းထိုင်ၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၶႃႈ။ ၵႂႃႇတူၵ်းဝၢၼ်ႈလႂ်မိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈ ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၶီ ႁႂ်ႈလႆႈလီၼႂ်းၵူႈၸၢတ်ႈၵူႈပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇမႂ်ႇသုင် ႁိုင်ပိုင်ႈသႂ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢမ်ႇထၢင်ႇတေထူပ်းၺႃး လိူၵ်ႈလိူၵ်ႈမႃးႁၼ်ဢဝ် သၢဝ်သၢဝ်ဢၼ်ၵေႃႈၸၢႆးႁွၼ်ႇ လႆႈႁၵ်ႉမႃးပဵၼ်ၸူႉၵဝ်ႇ ယႃႇထၢင်ႇပီႈၸင်ႇမႃး ဢွၼ်ႇသၢဝ်ပီႈလဝ်ႈလဝ်ႈ ၵေႃႈဢမ်ႇမေႃႁၵ်ႉၵိုမ်းလိုမ်း တေႃႇပီႈႁဝ်းပဵၼ်မႂ်း သူႁဝ်းမိူဝ်းဢေႃႈ ႁဵတ်းဢူၺ်းၵေႃႉၵၼ်မႃးယူႇ တေႃႇထိုင်ပေႃးယႂ်ႇ ႁဝ်းႁၵ်ႉၵၼ် ပီႈၸၢႆးမိူဝ်းတွင်ႉယူႇ ဢမ်ႇထၢင်ႇသေဢိတ်းယဝ်ႉ တေလႆႈမႃး သင်တေႃႇယဝ်ႉၵေႃႈ ၸၢႆးႁွၼ်ႇလႆႈႁၵ်ႉမႃးပဵၼ်ၸူႉၵဝ်ႇ။ ဢမ်ႇၵုင်ႇလီၸၢင်ႈၸၢင်ႈ တေႃႇၵၼ်ယဝ်ႉၼေႃႈႁဝ်း။ ၼွင်ႉဢွၼ်ႇပီႈသင်ၸၢႆး ႁၵ်ႉယူႇၼႆႉ ၶိုၼ်းတေႁၵ်ႉယူႇ။